သွင်သၢဝ်ပီႈၼွင်ႉၼႆႉ ယွၼ်ႉဢမ်ႇၶႂ်ႈၽၢတ်ႇၵၼ်လႄႈ ၽွမ်ႉတႃႇတေဢဝ်ၽူဝ်ၵေႃႉလဵဝ်ၵၼ်သေ ၵူၺ်းၵႃႈဝႃႈ တေလႆႈႁဵတ်းၵၢၼ်ႁိူၼ်းၵူႈၶိုၼ်း တေလႆႈပုတ်ႈၵၼ်သေ တၢပ်ႈပၼ်ၶႃၼိုင်ႈၵေႃႉၼိုင်ႈၶိုၼ်းၵူႈၶိုၼ်းဝႃႈၼႆ။ မၢဝ်ႇမၢဝ်ႇၶဝ် ၶႃႈႁိုဝ် ၸွင်ႇၶႂ်ႈလႆႈယူႇၶႃႈႁိုဝ် သွင်ၵေႃႉပီႈၼွင်ႉ ႁၢင်ႈလီႁၢင်ႈလဝ်းၸိူင်ႉၼႆ။ သမ်ႉႁၢင်ႈလီႁၢင်ႈလဝ်းတင်းသွင်ၵေႃႉလူင်ၼေႃႈ ပေႃးမီးငိုၼ်းၼမ်တႄႉၵေႃႈ တႃႇလီမိူဝ်းဢဝ်ၶႃႈလႃႈၼႆ မၢဝ်ႇမၢဝ်ႇၶဝ်ဝႃႈ။ ယိင်းသၢဝ်ႁၢင်ႈလီႁၢင်ႈလဝ်း သွင်ၵေႃႉပီႈၼွင်ႉၼႆႉတႄႉၵေႃႈ ယူႇဝႆႉတီႈမိူင်းလၢဝ်းသေ ပဵၼ်ယိင်းသၢဝ်လၢဝ်းဝႃႈၼႆ။ ၶႃသွင်ၵေႃႉပီႈၼွင်ႉၼႆႉ ပဵၵ်ႉသမ်ႉဢမ်ႇၸႂ်ႈၽႃႈၽႅၵ်ႇၵၼ်ၼႆသေတႃႉၵေႃႈ တၢင်းႁၢင်ႈလီၶႃတႄႉၵေႃႈ ၶႂ်ႈငၢႆးငၢႆးၵၼ်သေ ၶႃသွင်ၵေႃႉပီႈၼွင်ႉၼႆႉ သမ်ႉႁၵ်ႉၵၼ်ၼႃႇလႄႈ ဢမ်ႇသူႈၶႂ်ႈၽၢတ်ႇၵၼ်ၼႆၶႃႈ။ ယဝ်ႉၵေႃႈ ပေႃးဝႃႈမီးၽူႈၸၢႆးၶဝ်ႈမႃးၵဝ်းၼွင်ႉၵေႃႈလီ မႃးၵဝ်းပီႈၼၢင်းၵူၺ်းၵေႃႈလီ ၶႃသွင်ၵေႃႉတိုၼ်းဢမ်ႇဢဝ်သေပွၵ်ႈ။ ၵူၺ်းၵႃႈ သမ်ႉဢမ်ႇသူႈမီးၽႂ်ၶဝ်ႈမႃးၵဝ်းမႃးယွၼ်းၶႃပီႈၼွင်ႉၼႆႉဝႃႈၼႆ။ ၶႃသွင်ၵေႃႉပီႈၼွင်ႉၼႆႉတႄႉၵေႃႈ လၢတ်ႈဝႃႈ ပေႃးဢဝ်ပီႈၵေႃႈ တေလႆႈဢဝ်ပႃးၼွင်ႉ၊ ပေႃးဢဝ်ၼွင်ႉၵေႃႈ တေလႆႈဢဝ်ပႃးပီႈ။ ၶႃသွင်ၵေႃႉပီႈၼွင်ႉၼႆႉ ၽွမ်ႉတႃႇတေဢဝ်ၽူဝ်ၵေႃႉလဵဝ်ၵၼ်ဝႃႈၼႆ။ ၵူၺ်းၵႃႈ တေလႆႈမီးငိုၼ်းသေမႃးယွၼ်း ယွၼ်းပွၵ်ႈလဵဝ်ၵူၺ်း လႆႈပဵၼ်သွင်ၵေႃႉၵမ်းလဵဝ်ၼႆၶႃႈ။ မိူဝ်ႈမီးၵူၼ်းထၢမ်ဝႃႈ ပေႃးဢဝ်ၵၼ်မႃးလူး ၸွင်ႇတေၼွၼ်းႁွင်ႈလဵဝ်ၵၼ်တင်းမူတ်းၸူဝ်ႈႁိုဝ် ၽူဝ်ၵေႃႉလဵဝ်လႄႈ မေးသွင်ၵေႃႉၸိူင်ႉၼႆၼႆၵေႃႈ ၶႃသွင်ၵေႃႉပီႈၼွင်ႉတႄႉၵေႃႈ တွပ်ႇဝႃႈ တေလႆႈယႅၵ်ႈၵၼ်ၼွၼ်းၵေႃႉႁွင်ႈ။ ၵူၺ်းၵႃႈ ၵေႃႉပဵၼ်ၽူဝ်ၶႃၼၼ်ႉ တေလႆႈပုတ်ႈၵၼ်သေ ၵႂႃႇၼွၼ်းၸွမ်းၶႃ ၼိုင်ႈၵေႃႉၼိုင်ႈၶိုၼ်း။ ယဝ်ႉၵေႃႈ မိူဝ်ႈမီးၵူၼ်းထၢမ်ဝႃႈ ပေႃးဢဝ်ၵၼ်မႃးယဝ်ႉၸိူင်ႉၼႆ ၸွင်ႇတေမီးလွင်ႈတုၵ်ႉတိၵ်ႉတၵ်ႉ ပူပ်ႉပိပ်ႉပပ်ႉၵၼ်ယူႇႁိုဝ်ၼႆၵေႃႈ ၶႃသွင်ၵေႃႉပီႈၼွင်ႉတႄႉၵေႃႈ တွပ်ႇသိုဝ်ႈသိုဝ်ႈယူဝ်းယူဝ်းဝႃႈ တိုၼ်းတေလႆႈႁဵတ်း တိုၼ်းတေလႆႈမီးၵူႈၶမ်ႈလႄႈ တေလႆႈပုတ်ႈၵၼ်သေ တၢပ်ႈပၼ်ၶႃၵူႈၶမ်ႈ ပတ်ႉပၼ်ၶႃၼိုင်ႈၵေႃႉၼိုင်ႈၶမ်ႈ တိုၼ်းတေဢမ်ႇလႆႈလုတ်ႈသေၶမ်ႈဝႃႈၼႆ။ မၢဝ်ႇမၢဝ်ႇၶဝ်ၵေႃႈ လႆႈမီးငိုၼ်းၼမ်ၵေႃႈ ၵႂႃႇဢဝ်ၶႃလႄႈၼေႃႈ မီးဝႆႉတီႈမိူင်းလၢဝ်းပုၼ်ႉၼႆၶႃႈဝႃႈ။ ၶႃသွင်ၵေႃႉပီႈၼွင်ႉၼႆႉတႄႉၵေႃႈ ႁၢင်ႈလီႁၢင်ႈလဝ်းဝႆႉတႄႉတႄႉၶႃႈဢေႃႈ။ ၵူၺ်းၵႃႈ ၶႃသွင်ၵေႃႉပီႈၼွင်ႉတႄႉတႄႉၵေႃႈ ဢမ်ႇၸႂ်ႈၵူၼ်းမၵ်ႉၵူၼ်းမီးသင်သေ ပဵၼ်သၢဝ်ႁၢင်ႈလီႁၢင်ႈလဝ်း ယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၵူၺ်းဝႃႈၼႆ။ မၢဝ်ႇမၢဝ်ႇၶဝ် ၸိူဝ်းၵဵၵ်ႈသၢဝ်ဝၢၼ်ႈၼွၵ်ႈၼႃးပၢင်ႇ ဢၼ်မေႃႁဵတ်းၵၢၼ်ၼႃႈႁေႃတေႃႇႁိူၼ်းၼၼ်ႉတႄႉၵေႃႈ ၶိုၵ်ႉထူၼ်ႈၶႃႈဢိူဝ်ႈၼႆ။ ၽိူဝ်ႇလိူဝ်မေႃၵၢၼ်ၼႃႈႁေႃတေႃႇႁိူၼ်းၸေးသေဢမ်ႇၵႃး ၵႂႃႇယွၼ်းပွၵ်ႈလဵဝ်ၵူၺ်း သမ်ႉလႆႈပဵၼ်သွင်ၵေႃႉသွင်ႁူးၸိူင်ႉၼႆတႄႉ ၶိုၵ်ႉထူၼ်ႈယဝ်ႉၶႃႈၼေႃႈ မၢဝ်ႇမၢဝ်ႇၶဝ်ဝႃႈ။ သမ်ႉဝႃႈတေတဵၵ်းၸႂ်ႉႁဵတ်းပၼ်ၶႃ ၼိုင်ႈၵေႃႉၼိုင်ႈၶမ်ႈ ဢမ်ႇႁဵတ်းတိုၼ်းဢမ်ႇလႆႈ ၵၢတ်ႈတိုၼ်းဢမ်ႇလႆႈ သမ်ႉဝႃႈၼႆထႅင်ႈ။ မႅၼ်ႈလူမ်းမၢဝ်ႇမၢဝ်ႇၶဝ် ၸိူဝ်းလူမ်းတၼ်ႇၼႃႇယႂ်ႇထူၼ်ႈယဝ်ႉၶႃႈ ၸိူင်ႉၼႆတႄႉထႅင်ႈ။ သွင်သၢဝ်ပီႈၼွင်ႉၼႆႉ ယွၼ်ႉဢမ်ႇၶႂ်ႈၽၢတ်ႇၵၼ်လႄႈ ၽွမ်ႉတႃႇတေဢဝ်ၽူဝ်ၵေႃႉလဵဝ်ၵၼ်သေ ၵူၺ်းၵႃႈဝႃႈ တေလႆႈႁဵတ်းၵၢၼ်ႁိူၼ်းၵူႈၶိုၼ်း တေလႆႈပုတ်ႈၵၼ်သေ တၢပ်ႈပၼ်ၶႃၼိုင်ႈၵေႃႉၼိုင်ႈၶိုၼ်းၵူႈၶိုၼ်းဝႃႈၼႆ။ မၢဝ်ႇမၢဝ်ႇၶဝ် ၶႃႈႁိုဝ် ၸွင်ႇၶႂ်ႈလႆႈယူႇၶႃႈႁိုဝ် သွင်ၵေႃႉပီႈၼွင်ႉ ႁၢင်ႈလီႁၢင်ႈလဝ်းၸိူင်ႉၼႆ။ သမ်ႉႁၢင်ႈလီႁၢင်ႈလဝ်းတင်းသွင်ၵေႃႉလူင်ၼေႃႈ ပေႃးမီးငိုၼ်းၼမ်တႄႉၵေႃႈ တႃႇလီမိူဝ်းဢဝ်ၶႃႈလႃႈၼႆ မၢဝ်ႇမၢဝ်ႇၶဝ်ဝႃႈ။ ယိင်းသၢဝ်ႁၢင်ႈလီႁၢင်ႈလဝ်း သွင်ၵေႃႉပီႈၼွင်ႉၼႆႉတႄႉၵေႃႈ ယူႇဝႆႉတီႈမိူင်းလၢဝ်းသေ ပဵၼ်ယိင်းသၢဝ်လၢဝ်းဝႃႈၼႆ။ ၶႃသွင်ၵေႃႉပီႈၼွင်ႉၼႆႉ ပဵၵ်ႉသမ်ႉဢမ်ႇၸႂ်ႈၽႃႈၽႅၵ်ႇၵၼ်ၼႆသေတႃႉၵေႃႈ တၢင်းႁၢင်ႈလီၶႃတႄႉၵေႃႈ ၶႂ်ႈငၢႆးငၢႆးၵၼ်သေ ၶႃသွင်ၵေႃႉပီႈၼွင်ႉၼႆႉ သမ်ႉႁၵ်ႉၵၼ်ၼႃႇလႄႈ ဢမ်ႇသူႈၶႂ်ႈၽၢတ်ႇၵၼ်ၼႆၶႃႈ။ ယဝ်ႉၵေႃႈ ပေႃးဝႃႈမီးၽူႈၸၢႆးၶဝ်ႈမႃးၵဝ်းၼွင်ႉၵေႃႈလီ မႃးၵဝ်းပီႈၼၢင်းၵူၺ်းၵေႃႈလီ ၶႃသွင်ၵေႃႉတိုၼ်းဢမ်ႇဢဝ်သေပွၵ်ႈ။ ၵူၺ်းၵႃႈ သမ်ႉဢမ်ႇသူႈမီးၽႂ်ၶဝ်ႈမႃးၵဝ်းမႃးယွၼ်းၶႃပီႈၼွင်ႉၼႆႉဝႃႈၼႆ။ ၶႃသွင်ၵေႃႉပီႈၼွင်ႉၼႆႉတႄႉၵေႃႈ လၢတ်ႈဝႃႈ ပေႃးဢဝ်ပီႈၵေႃႈ တေလႆႈဢဝ်ပႃးၼွင်ႉ၊ ပေႃးဢဝ်ၼွင်ႉၵေႃႈ တေလႆႈဢဝ်ပႃးပီႈ။ ၶႃသွင်ၵေႃႉပီႈၼွင်ႉၼႆႉ ၽွမ်ႉတႃႇတေဢဝ်ၽူဝ်ၵေႃႉလဵဝ်ၵၼ်ဝႃႈၼႆ။ ၵူၺ်းၵႃႈ တေလႆႈမီးငိုၼ်းသေမႃးယွၼ်း ယွၼ်းပွၵ်ႈလဵဝ်ၵူၺ်း လႆႈပဵၼ်သွင်ၵေႃႉၵမ်းလဵဝ်ၼႆၶႃႈ။ မိူဝ်ႈမီးၵူၼ်းထၢမ်ဝႃႈ ပေႃးဢဝ်ၵၼ်မႃးလူး ၸွင်ႇတေၼွၼ်းႁွင်ႈလဵဝ်ၵၼ်တင်းမူတ်းၸူဝ်ႈႁိုဝ် ၽူဝ်ၵေႃႉလဵဝ်လႄႈ မေးသွင်ၵေႃႉၸိူင်ႉၼႆၼႆၵေႃႈ ၶႃသွင်ၵေႃႉပီႈၼွင်ႉတႄႉၵေႃႈ တွပ်ႇဝႃႈ တေလႆႈယႅၵ်ႈၵၼ်ၼွၼ်းၵေႃႉႁွင်ႈ။ ၵူၺ်းၵႃႈ ၵေႃႉပဵၼ်ၽူဝ်ၶႃၼၼ်ႉ တေလႆႈပုတ်ႈၵၼ်သေ ၵႂႃႇၼွၼ်းၸွမ်းၶႃ ၼိုင်ႈၵေႃႉၼိုင်ႈၶိုၼ်း။ ယဝ်ႉၵေႃႈ မိူဝ်ႈမီးၵူၼ်းထၢမ်ဝႃႈ ပေႃးဢဝ်ၵၼ်မႃးယဝ်ႉၸိူင်ႉၼႆ ၸွင်ႇတေမီးလွင်ႈတုၵ်ႉတိၵ်ႉတၵ်ႉ ပူပ်ႉပိပ်ႉပပ်ႉၵၼ်ယူႇႁိုဝ်ၼႆၵေႃႈ ၶႃသွင်ၵေႃႉပီႈၼွင်ႉတႄႉၵေႃႈ တွပ်ႇသိုဝ်ႈသိုဝ်ႈယူဝ်းယူဝ်းဝႃႈ တိုၼ်းတေလႆႈႁဵတ်း တိုၼ်းတေလႆႈမီးၵူႈၶမ်ႈလႄႈ တေလႆႈပုတ်ႈၵၼ်သေ တၢပ်ႈပၼ်ၶႃၵူႈၶမ်ႈ ပတ်ႉပၼ်ၶႃၼိုင်ႈၵေႃႉၼိုင်ႈၶမ်ႈ တိုၼ်းတေဢမ်ႇလႆႈလုတ်ႈသေၶမ်ႈဝႃႈၼႆ။ မၢဝ်ႇမၢဝ်ႇၶဝ်ၵေႃႈ လႆႈမီးငိုၼ်းၼမ်ၵေႃႈ ၵႂႃႇဢဝ်ၶႃႈလႄႈၼေႃႈ မီးဝႆႉတီႈမိူင်းလၢဝ်းပုၼ်ႉၼႆၶႃႈဝႃႈ။ ၶႃသွင်ၵေႃႉပီႈၼွင်ႉၼႆႉတႄႉၵေႃႈ ႁၢင်ႈလီႁၢင်ႈလဝ်းဝႆႉတႄႉတႄႉၶႃႈဢေႃႈ။ ၵူၺ်းၵႃႈ ၶႃသွင်ၵေႃႉပီႈၼွင်ႉတႄႉတႄႉၵေႃႈ ဢမ်ႇၸႂ်ႈၵူၼ်းမၵ်ႉၵူၼ်းမီးသင်သေ ပဵၼ်သၢဝ်ႁၢင်ႈလီႁၢင်ႈလဝ်း ယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၵူၺ်းဝႃႈၼႆ။ မၢဝ်ႇမၢဝ်ႇၶဝ် ၸိူဝ်းၵဵၵ်ႈသၢဝ်ဝၢၼ်ႈၼွၵ်ႈၼႃးပၢင်ႇ ဢၼ်မေႃႁဵတ်းၵၢၼ်ၼႃႈႁေႃတေႃႇႁိူၼ်းၼၼ်ႉတႄႉၵေႃႈ ၶိုၵ်ႉထူၼ်ႈၶႃႈဢိူဝ်ႈၼႆ။ ၽိူဝ်ႇလိူဝ်မေႃၵၢၼ်ၼႃႈႁေႃတေႃႇႁိူၼ်းၸေးသေဢမ်ႇၵႃး ၵႂႃႇယွၼ်းပွၵ်ႈလဵဝ်ၵူၺ်း သမ်ႉလႆႈပဵၼ်သွင်ၵေႃႉသွင်ႁူးၸိူင်ႉၼႆတႄႉ ၶိုၵ်ႉထူၼ်ႈယဝ်ႉၶႃႈၼေႃႈ မၢဝ်ႇမၢဝ်ႇၶဝ်ဝႃႈ။ သမ်ႉဝႃႈတေတဵၵ်းၸႂ်ႉႁဵတ်းပၼ်ၶႃ ၼိုင်ႈၵေႃႉၼိုင်ႈၶမ်ႈ ဢမ်ႇႁဵတ်းတိုၼ်းဢမ်ႇလႆႈ ၵၢတ်ႈတိုၼ်းဢမ်ႇလႆႈ သမ်ႉဝႃႈၼႆထႅင်ႈ။ မႅၼ်ႈလူမ်းမၢဝ်ႇမၢဝ်ႇၶဝ် ၸိူဝ်းလူမ်းတၼ်ႇၼႃႇယႂ်ႇထူၼ်ႈယဝ်ႉၶႃႈ ၸိူင်ႉၼႆတႄႉထႅင်ႈ။